လႆႈသႂ်ႇယႃႈမိူၵ်ႈ ၼႂ်းတၢင်းၵိၼ်ၸဝ်ႈၼၢင်းမႁေႇသီႇ။ ၵူႈဝၼ်းႁႂ်ႈၵူႈလွင်ႈ ပိူဝ်ႈၶႂ်ႈတႄႇၼႃႈႁိူၼ်းၸွမ်းႁဝ်း ၵူၺ်းၵႃႈၵဝ်တေႁၵ်းလင်ၸဝ်ႈၼၢင်းမႁေႇသီႇၵေႃႈဢမ်ႇလႆႈ။ ၵဝ်ႁဵတ်းယၢင်ႇဢမ်ႇႁူႉဢမ်ႇႁၼ်ၵေႃႈဢမ်ႇလႆႈ။ ၶဝ်ၼႆႉမီးမဵတ်ႉတႃႇၼိူဝ်ၵဝ်မႃးတႃႇသေႇ။ ဢူဝ်း ဢူဝ်း လဝ်ႇသီႇၵႃႇ မႂ်းမႃးႁဵတ်းသင်တီႈၼႆႈလႃႇၼႆႉ။ ၸဝ်ႈၼၢင်းမင်ႇၵလႃႇ ၸဝ်ႈၼၢင်းမင်ႇၵလႃႇ ၶႃႈမီးဢၼ်လမ်ႇလွင်ႈၶႂ်ႈလၢတ်ႈၼႄဢေႃႈ။ ၸဝ်ႈၼၢင်းမႁေႇသီႇမႃႇယႃႇ။ မႂ်းတေလၢတ်ႈဢီႈသင်။ ၶႃႈ။ ဢမ်ႇမီးလွင်ႈသင်ၶႃႈ။ ၸဝ်ႈၼၢင်းႁဝ်းၶႃႈ ၶႃႈမီးလွင်ႈတေဢုပ်ႇၸွမ်းဢေႃႈ။ လဝ်ႇသီႇၵႃႇ မႂ်းပႂ်ႉလၢတ်ႈၵမ်းလိုၼ်းဢဝ်လႃႈ။ ၵႂႃႇႁဵတ်းတႄႉလႄႈ ၼႅတ်ႈၵႂႃႇဢဝ်ၶဝ်ႈသၢၵ်ႈၽီမႃးပၼ်ၸဝ်ႈၼၢင်းလႄႈ။ မႂ်းဢမ်ႇႁူႉႁႃႉ ၸဝ်ႈၼၢင်းမႁေႇသီႇ ပႆႇလႆႈၵိၼ်သင်ၸဵမ်ၼႆၵႆယဝ်ႉ။ ၵႂႃႇလႄႈ။ လဵဝ် ၸဝ်ႈၼၢင်းမႁေႇသီႇၵေႃးတမီႇ ၼႆႉၶႃႈၼႄႇ။ တေႇဝတတ်ႈ မႃးလႃႈ၊ ႁႂ်ႈၸဝ်ႈၼၢင်းလႆႈၵိၼ်ၶဝ်ႈသၢၵ်ႈၽီသေၵွၼ်ႇ။ ႁႃႉ လႆႈၶႃႈၸဝ်ႈၼၢင်း၊ မႃးလႄႈၶႃႈ လႆႈၵေႃႉၸိုဝ်ႈဢွၼ်တၢင်း။ လႆႈဢိူဝ်ႈ၊ ပေႃးၼၼ် ၵဝ်တေပွၼ်ႈမႂ်းဢွၼ်တၢင်း။ ဢႃႈ သူပ်းလႄႈ။ ဢမ်ႇလႆႈ၊ ၵဝ်တေလႆႈပွၼ်ႈၸဝ်ႈပီႈၼၢင်းႁေၵွၼ်ႇ။ မႃးၽႃႉ ပၢတ်ႇၶႃႈၸိုၼ်ႈဢွၼ်တၢင်း၊ ၶႃႈၸိုၼ်ႈဢွၼ်တၢင်း။ လႆႈဢိူဝ်ႈ လႆႈဢိူဝ်ႈ။ ယႃႇပွၼ်ႈမၼ်းၼႃႈ။ ၵိုတ်းၶႃႈ ၸဝ်ႈၼၢင်း။ ထၢႆႇၶိုၼ်းလႄႈ ထၢႆႇၶိုၼ်းလႄႈ။ လဝ်ႇသီႇၵႃႇ သူႁဵတ်းသင်လႃႇၼႆႉ။ ၸဝ်ႈၼၢင်းႁဝ်းၶႃႈ ၼႂ်းၶဝ်ႈၼၼ်ႉ မီးယႃႈမိူဝ်ႇဢေႃႈ။ ႁိူၺ်း မီးယႃႈမိူဝ်ႇၼႆႁႃႉ။ ၽႂ်ၵေႃႈႁဵတ်းဢႃႈ။ မီးယႃႈမိူဝ်ႇၼႆႁႃႉ။ ပဵၼ်ၽႂ်ၵေႃႈႁဵတ်း။ ၽႂ်သႂ်ႇယႃႈမိူဝ်ႇၼႂ်းတၢင်းၵိၼ် လၢတ်ႈၵဝ်မႃးလူး။ ၵူဝ်ပၢၼ်။ ႁိူၺ်း ၽႂ်တေမႃးႁဵတ်းၸိူင်ႉၼၼ်ၼႆဢႃႈ။ လၢတ်ႈမႃးလႄႈ ၵူဝ်ပၢၼ်။ ပဵၼ်သင်မႃးႁဵတ်းၸိူင်ႉၼၼ်။ လၢတ်ႈမႃး။ ၽႂ်ၸႂ်ႈမႃးႁဵတ်းၸိူင်ႉၼႆ။ ၸဝ်ႈႁဵတ်းသင်လႃႇၼႆႉ။ ႁဝ်းလူဝ်ႇထတ်းလွင်ႈတႄႉမၼ်းတီႈၵူဝ်ပၢၼ်။ မၼ်းတေၸၢင်ႈၸီႉၵေႃႉဢၼ်ဢွၼ်ႁဵတ်းၼၼ်ႉလႆႈဢိူဝ်ႈ။ ၶႂၢင်းပၼ်ၶႃႈၼွင်ႉသေၵမ်းတီႈၶႃႈၼေႃႈ။ ၵူၺ်းၵႃႈ ၶႃႈတေဢမ်ႇယွမ်းပၼ်ၽႂ် မႃးၶိုင်ႁၢႆႉ ႁဵတ်းႁႂ်ႈသၢႆၸိူဝ်ႉၶိူဝ်းႁဝ်းၶၢတ်ႇ။ ၶႃႈတိုၼ်းဢမ်ႇၽွမ်ႉ။ တေႃႇၼႃႈၸဝ်ႈၼႆႉ ၶႂ်ႈတၢင်းၽိတ်းယႂ်ႇၼႃႇ။ ၶႂၢင်းပၼ်ၶႃႈသေၵမ်းၶႃႈ။ ၶႂၢင်းပၼ်ၶႃႈသေၵမ်း။